မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်လႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်း ငဝ်းလၢႆး တၢင်းဝဵင်းမိူင်းၵုတ်ႈ ဢိတ်းၼိုင်ႈ။ တီႈတၢင်းဝဵင်းမိူင်းၵုတ်ႈ ဝၢႆးသေ တပ်ႉသိုၵ်း TNLA ၶဝ် တေသုတ်ႇႁူၼ်လင်ပၼ် သိုၵ်းမၢၼ်ႈယဝ်ႉၼၼ်ႉၼႆ ၽၢႆႇတၢင်း YNDF PDF ၶဝ်ၵေႃႈ လႆႈဢွၵ်ႇမႃး ပိုၼ်ၽၢဝ်ႇၶိုတ်းတၼ်းဝႃႈ တေထူဝ်းႁႅင်းသိုၵ်း တၢင်းမၼ်းတလေး ယဝ်ႉၵေႃႈ တၢင်းသၵၢႆး ၸိူဝ်းၼႆႉ ဢွၵ်ႇမႃးမၢင်သုၼ်ႇ တွၼ်ႈတႃႇတေမႃးႁၵ်ႉသႃ ၵႅတ်ႇၶႄဝႆႉ ဝဵင်းမိူင်းၵုတ်ႈ ၼင်ႇႁိုဝ် ဝဵင်းမိူင်းၵုတ်ႈ တေဢမ်ႇတူၵ်းၵႂႃႇ ၼႂ်းၵမ်မိုဝ်းသိုၵ်းမၢၼ်ႈၼၼ်ႉၼႆ ၽၢႆႇတၢင်း PDF ၶဝ် တေမႃးၶွၼ်ႈႁႅင်းၵၼ် တီႈၼႆႈသေလႄႈ ၵႅတ်ႇၶႄဝဵင်းမိူင်းၵုတ်ႈ ႁႂ်ႈလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီမႆႈၸႂ် တွၼ်ႈတႃႇၵူၼ်းမိူင်း ၼႂ်းပိုၼ်ႉတီႈ တီႈလဵဝ်ဝႃႈၶႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈလႄႈ TNLA ၶဝ်ၼၼ်ႉ လႆႈတူၵ်းလူင်းၵၼ်ဝႃႈ ၽၢႆႇတၢင်း TNLA ၶဝ် တေထွႆဢွၵ်ႇ ဝဵင်းမိူင်းၵုတ်ႈ ယဝ်ႉၵေႃႈ ဝဵင်းမိူင်းမိတ်ႈ သွင်ဝဵင်းၼႆႉ မၼ်းပဵၼ်ဝဵင်းတီႈၸမ်ၵၼ်ဝႆႉ ဢမ်ႇပေႃးႁၢင်ႇၵႆၵၼ်ၵႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ပေႃးဝႃႈ သိုၵ်း TNLA ၶဝ် ထွႆဢွၵ်ႇမႃးၼႆ PDF ၶဝ် ဝဵင်းတီႈဢၼ် တေႁဵတ်းႁႂ်ႈ PDF ၶဝ် မီးလၢႆးလႆႈၼၼ်ႉ မၼ်းပဵၼ်ဝႆႉတီႈဝဵင်းမိူင်းၵုတ်ႈ။ ယွၼ်ႉပိူဝ်ႈဝဵင်းမိူင်းၵုတ်ႈၼႆႉ ၼိုင်ႈၼႆႉ မၼ်းပဵၼ်မိူင်းၼႃႈလၢၼ်ႇ ဢၼ်တိတ်းၸပ်းမိူင်းမၢၼ်ႈ။ သွင်မႃးၼႆႉ ပဵၼ်မိူင်းဢၼ်မီးၶူဝ်းၶွင်ရတၼႃႇ ဢၼ်ပဵၼ်သႅင် မီးၵႃႈမီးၶၼ် တင်းၼမ်တင်းလၢႆ။ သင်ၸိူဝ်ႉဝႃႈ PDF ၶဝ် ပွႆႇလုတ်းမိုဝ်းၵႂႃႇတီႈၼႆႈၼႆ လၢႆးလႆႈ တႃႇတေမႃးလေႃႇလဵင်ႉ တပ်ႉသိုၵ်း PDF ၼၼ်ႉၵေႃႈ တေလူတ်းၵႄႇဢေႇမၢင်လူင်းၵႂႃႇ။ ယွၼ်ႉၼၼ်သေလႄႈ သိုၵ်း PDF ၶဝ်ၵေႃႈ လၢတ်ႈဝႃႈ တႃႇတေပွႆႇဝဵင်းမိူင်းၵုတ်ႈ တူၵ်းယူႇၼႂ်းၵမ်မိုဝ်းသိုၵ်းမၢၼ်ႈၼၼ်ႉ တိုၼ်းတေဢမ်ႇယွမ်းပၼ်လႆႈငၢႆႈ၊ တေဢၢၼ်းတေႃႇသူႈ ႁႂ်ႈထိုင်တီႈသုတ်း။ ဢၼ်ၼႆႉၵေႃႈ ယူႇတီႈဝႃႈ ႁႅင်း PDF ၶဝ် တေၵမ်ႉငၢမ်ႇသိုၵ်းမၢၼ်ႈလႆႈၵႃႈႁိုဝ်။ PDF ၶဝ်ၼႆႉ ၶဝ်ဢမ်ႇမီးဢၼ်ႁႄႉၵင်ႈတၢင်းၵၢင်ႁၢဝ် ၵူၺ်းၵႃႈ သိုၵ်းမၢၼ်ႈသမ်ႉ တေၸႂ်ႉၶိူင်ႈမိၼ် ပဵၼ်သုၼ်ႇယႂ်ႇ။ ဢၼ်ၼႆႉၵေႃႈ မၼ်းတေၵႂႃႇၼႃႇၽႂ်လႃႇၼႆ မၼ်းတေၼႃႇၵူၼ်းမိူင်းၼႂ်းပိုၼ်ႉတီႈၶႃႈ။ ပေႃးဝႃႈမၼ်းၸႂ်ႉတရူၼ်း ၸႂ်ႉၶိူင်ႈမိၼ်မႃးၼႆ မိူၼ်ၸိူင်ႉၼင်ႇ PDF ၶဝ်ၵေႃႈ ပေႃးႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ PDF ၶဝ်တိုၵ်းလႆႈတင်း သၵၢႆးတၢင်းၸိူဝ်းၼႆႉ သိုၵ်းမၢၼ်ႈၵေႃႈ ဢဝ်ၾႆးၽဝ်ဝၢၼ်ႈၽဝ်ဝဵင်း ၵွႆၵႂႃႇတင်းၼမ်တင်းလၢႆၶႃႈၼေႃႈ။ တၢင်းပွတ်းမတူႇပီႇၸိူဝ်းၼႆႉၶႃႈၼႃႇ တီႈသိုၵ်းမၢၼ်ႈၶဝ်မၢင်ၼႆႉ လႆႈဝႃႈ လူႉယႂ်ႇသုမ်းလူင်တႄႉတႄႉၶႃႈ။ ၵူၼ်းမိူင်းၼႆႉ သိုၵ်းမၢၼ်ႈၼႆႉ ၸႂ်ႉၾႆးၽဝ် ၸႂ်ႉၾႆးၽဝ် ႁဵတ်းၸိူင်ႉၼင်ႇ ၸုတ်ႇပႃႇ လိုပ်ႈမူလိုပ်ႈၽၢၼ်းၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းၸၢင်ႈတုမ်ႉတိူဝ်ႉတေႃႇၵူၼ်းမိူင်းႁၢဝ်ႈႁႅင်းဝႆႉ။ ၵမ်းၼႆႉ ႁဝ်းမႃးတူၺ်းၽၢႆႇတၢင်း ၸူဝ်းဝိၼ်းၼေႃႈ။ ၸူဝ်းဝိၼ်းၼႆႉ ပဵၼ်ၵူၼ်းၵေႃႉဢၼ်တၢမ်းမိၼ်းဢွင်ႇလႅင်ႇၵမ်းလဵဝ်ၶႃႈ။ သင်ၸိူဝ်ႉဝႃႈ မိၼ်းဢွင်ႇလႅင်ႇၼႆႉ ၼႅၼ်ႈၸွၼ်ႈမၼ်းၵႂႃႇမိူဝ်ႈလႂ်ၼႆ ၸူဝ်းဝိၼ်းၼႆႉ တေပုတ်ႈတႅၼ်း။ ဢၼ်ၼၼ်ႉၵေႃႈ မိၼ်းဢွင်ႇလႅင်ႇၼႆႉ ၶၢႆႉၵႂႃႇပဵၼ် ပရထႃးၼႃးထိပေႃးတီးသေ ဢဝ်ယႃႈဢၢပ်ႈပၼ်ၸူဝ်းဝိၼ်း ယိပ်းတႅၼ်းတၢင်ၵေႃႈပဵၼ်လႆႈ ယွၼ်ႉပိူဝ်ႈၸူဝ်းဝိၼ်းၼႆႉ ပဵၼ်ဝႆႉမၢႆသွင်ၶႃႈၼေႃႈ တၢမ်းမိၼ်းဢွင်ႇလႅင်ႇၵမ်းလဵဝ်ၶႃႈ။ ၵမ်းၼႆႉ ၸူဝ်းဝိၼ်းဝႃႈႁိုဝ်လႃႇၼႆ ၸူဝ်းဝိၼ်းလၢတ်ႈဝႃႈ ဝၢႆးသေ TNLA ၶဝ်ထွႆဢွၵ်ႇၵႂႃႇယဝ်ႉၼၼ်ႉ ၽၢႆႇ PDF ၶဝ် တိုၼ်းတေဢမ်ႇယွမ်းပၼ်လႆႈငၢႆႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပၢင်တိုၵ်းယႂ်ႇၼႆႉ တေၸၢင်ႈၵိူတ်ႇၶိုၼ်ႈၼႆ။ ဢၼ်ၼႆႉပဵၼ်ၸူဝ်းဝိၼ်း ပဵၼ်ၵူၼ်းလၢတ်ႈၶႃႈၼႃႇ။ ၸူဝ်းဝိၼ်းၼႆႉ ပဵၼ်ၵူၼ်းၵေႃႉတၢမ်းမိၼ်းဢွင်ႇလႅင်ႇၵမ်းလဵဝ်ၶႃႈ။ မိူဝ်ႈတၢင်းၼႆႉ ၸူဝ်းဝိၼ်းၼႆႉ မၼ်းမႃးတီႈမိူင်းမွၼ်းၼႃႇ မႃးတီႈမိူင်းမွၼ်းယဝ်ႉၵေႃႈ ၺႃးၸုမ်း PDF တီႈမိူင်းမွၼ်းၶဝ်ၼႆႉ ယိုဝ်းသႂ်ႇမၼ်းပွၵ်ႈၼိုင်ႈယဝ်ႉ။ ၵူၺ်းၵႃႈမၼ်း လႆႈမၢတ်ႇၸဵပ်းၵႂႃႇပွၵ်ႈၼိုင်ႈ။ ၽႂ်ၽႂ်ၵေႃႈဝႃႈမၼ်းတၢႆ ၵူၺ်းၵႃႈမၼ်းပႆႇလႆႈၵွႆၶႃႈၼေႃႈ၊ မၼ်းပႆႇလႆႈၼႅၼ်ႈၸွၼ်ႈမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၸူဝ်းဝိၼ်းလၢတ်ႈဝႃႈ ၸူဝ်းဝိၼ်းတေလၢတ်ႈဝႆႉယူႇသွင်လွင်ႈၼႃႇ။ လွင်ႈၼိုင်ႈၼႆႉ လွင်ႈဢၼ် TNLA ၶဝ် ဝၢင်းၵွင်ႈၵၢင်ႇၸိူဝ်းၼၼ်ႉ၊ လွင်ႈ TNLA ၶဝ်ထွႆထွၼ်ဢွၵ်ႇဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈၼႆႉ PDF ၶဝ်တေၶိုၼ်းတေႃႇသူႈတဵမ်တီႈ။ သွင်မႃးၼႆႉ ၸူဝ်းဝိၼ်းလၢတ်ႈပႃးလွင်ႈဝႃႈ ပၢင်လိူၵ်ႈတင်ႈၼႆႉ တေႃႇႁႂ်ႈႁဝ်းလိူၵ်ႈယဝ်ႉၵႂႃႇသေတႃႉၵေႃႈယဝ်ႉ မၼ်းတေပႆႇၵတ်းယဵၼ်လႆႈ။ ယွၼ်ႉပိူဝ်ႈၽၢႆႇတၢင်း NLD ၶဝ်ၼႆႉ ဢမ်ႇလႆႈၶဝ်ႈပႃး၊ ယဝ်ႉၵေႃႈ NUG လႄႈ PDF ၶဝ်ၸိူဝ်းၼႆႉၵေႃႈ ၼင်ႇႁိုဝ် တေလႆႈတၢင်းၸွႆႈထႅမ်တၢင်ႇမိူင်းၸိူဝ်းၼၼ်ႉၵေႃႈ ၶဝ်တေလႆႈၽေႃႇၼမ်ႉၼႂ်းတူဝ်မၼ်းၵႂႃႇၼႆ။ ဢၼ်ၼႆႉပဵၼ်ၸူဝ်းဝိၼ်းပဵၼ်ၵူၼ်းလၢတ်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈပၢင်တိုၵ်းၼႆႉ မၼ်းပႆႇယဝ်ႉလႆႈငၢႆႈငၢႆႈၶႃႈၼေႃႈ၊ မၼ်းတိုၵ်ႉတေသိုပ်ႇပဵၼ်ပၢင်တိုၵ်းႁႅင်းယူႇ။ ၵူၺ်းၵႃႈ ၸိူင်ႉမႃးၵေႃႈယဝ်ႉ သိုၵ်းမၢၼ်ႈၼၼ်ႉ ပေႃးမၼ်းတေတိုၵ်းသိုၵ်းၸၢဝ်းၶိူဝ်းတိၵ်းတိၵ်းၼႆ သိုၵ်း PDF ၵေႃႈသမ်ႉမီးႁႅင်းၶိုၼ်ႈတိၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းႁႃလွၵ်းလၢႆး လူတ်းယွၼ်ႇလွင်ႈပၢင်တိုၵ်းတေႃႇၸၢဝ်းၶိူဝ်းသေ တေမႃးတိုၵ်း PDF ၼႆႉပဵၼ်သုၼ်ႇယႂ်ႇ။ မၼ်းပဝ်ႉမၢႆၶွင်မၼ်းတႄႉၵေႃႈ မၼ်းၶႂ်ႈႁႂ်ႈ PDF ၼႆႉ လူႉလႅဝ်ၼႃႇ။ ပေႃးဝႃႈယင်းတိုၵ်ႉမီး PDF ၼႆ တွၼ်ႈတႃႇဢႃႇၼႃႇသိုၵ်းမၢၼ်ႈ တီႈမၼ်းၵိုမ်းၼၼ်ႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈမၼ်းပဵၼ်မၢၼ်ႈတေႃႇမၢၼ်ႈၼင်ႇၵၼ် မၼ်းႁူႉၼွၵ်ႈႁၼ်ၼႂ်းဢၼ်ၼၼ်ႉၶႃႈၼေႃႈ။ ၵႆႇၵေႃႈႁၼ်တိၼ်ငူး ငူးၵေႃႈႁၼ်ၼူမ်းၵႆႇၼႆ မၼ်းပဵၼ်ၸိူင်ႉၼၼ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၽၢႆႇ PDF ၶဝ်ၼႆႉ မၢၼ်ႈဝႆႉလမ်ႇလွင်ႈ လိူဝ်သေၸၢဝ်းၶိူဝ်း ၸၢဝ်းၶိူဝ်းတႄႉ မၼ်းပဵၼ်တွၼ်ႈတႃႇ ၶႂ်ႈလႆႈၼႃႈလိၼ်ၼႃႈတီႈ ဢီးတဵတ်းဢွတ်းဢွတ်းတႄႉ တွၼ်ႈတႃႇ ၵႃႉလႆႈၶၢႆလီ တႃႇတွၼ်ႈတႃႇယူႇလႆႈၵိၼ်လူမ်ဢႃႈ။ သိုၵ်းၸၢဝ်းၶိူဝ်းသုၼ်ႇယႂ်ႇ မၼ်းပဵၼ်ၸိူင်ႉၼၼ်ၵူၺ်း။ ဢၼ်ၼႆႉမၼ်း သိုၵ်းမၢၼ်ႈ လဵၼ်ႈၵဵမ်းတူဝ်ၼႆႉငၢႆႈ ဢဝ်ၸုမ်းၼႆႉ ၵိုတ်းတေႃႇၸုမ်းၼႆႉ ပွႆႇၸုမ်းၼႆႉ ႁဵတ်းပၢႆးမၢၵ်ႈမီး။ ၵမ်းၼႆႉ ပေႃးဝႃႈၸုမ်းၼႆႉမၢၵ်ႈမီးမႃး ႁႅင်းယႂ်ႇမႃး ၶိုၼ်းၵႂႃႇၵိုတ်းတေႃႇၸုမ်းပုၼ်ႉ ႁႂ်ႈၸုမ်းပုၼ်ႉၶိုၼ်းတင်ႈတူဝ် ၸုမ်းၼႆႉၵေႃႈၶိုၼ်းၺႃးပၢင်တိုၵ်းၼႆ မၢၼ်ႈၼႆႉ မၼ်းတေၵျွၵ်းသႂ်ႇလွၵ်းၶၢႆႉလၢႆးမၼ်း ၸိူင်ႉၼႆမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်းၶဝ်တႄႉ ပေႃးၶဝ်လႆႈၵႃႉလႆႈၶၢႆၼႆ ပေႃးၶဝ်တူၵ်းလူင်းၵၼ်လႆႈတင်းသိုၵ်းမၢၼ်ႈၼႆ သိုၵ်းမၢၼ်ႈၵေႃႈ ပွႆႇၶဝ်ၵႃႉၵႃႉၶၢႆ ပွႆႇႁႂ်ႈၶဝ်ၶဝ်ႈ ဢွၵ်ႇငၢႆႈ တေႃႇၵူၼ်းမိူင်းၼႆ မီးလွင်ႈၵိၼ်လွင်ႈယမ်ႉၵေႃႈ မၼ်းပေႃး သိုၵ်းၸၢဝ်းၶိူဝ်းတီႈပူၼ်ႉမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ တိုၵ်ႉပဵၼ်ၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ သိုၵ်းမၢၼ်ႈပေႃးလႆႈမႆႈၸႂ်။ ၵူၺ်းၵႃႈ သိုၵ်းမၢၼ်ႈမႆႈၸႂ်ၼၼ်ႉ ပေႃးဝႃႈ သိုၵ်းၸၢဝ်းၶိူဝ်းလႄႈ သိုၵ်း PDF ၼႆႉ မႃးႁူမ်ႈမိုဝ်းၵၼ်ၼႆ သိုၵ်းမၢၼ်ႈမႆႈၸႂ်ဢႃႈၼေႃႈ။ ယွၼ်ႉပိူဝ်ႈၼႆ သိုၵ်းၸၢဝ်းၶိူဝ်းၼႆႉ မၼ်းယူႇဝႆႉၸွမ်းလႅၼ်လိၼ် ၸွမ်းလႅၼ်လိၼ်ၵူႈတီႈတီႈၼႆႉ ပေႃးမႃးတၢင်းသင်ၶပူရီ တေႃႇလႅၼ်လိၼ်တၢင်းသင်ၶပူရီ တၢင်းမိူင်းထႆးၼေႃႈ တေမီးဝႆႉမွၼ်း ထႅင်ႈတၢင်းၼိုင်ႈ မႃးတၢင်းမျဝတီႇ တေမီးဝႆႉယၢင်းၽိူၵ်ႇၼေႃႈ။ ပေႃးမႃးထႅင်ႈတၢင်းၼိုင်ႈ မႃးတၢင်းလႅၼ်လိၼ်မႄႈႁွင်ႈသွၼ် တေမီး RCSS ယဝ်ႉၵေႃႈ တေမီး KNPP ၶဝ်ၼႆႉ မၼ်းမီးသိုၵ်းၸၢဝ်းၶိူဝ်းၸိူဝ်းၼႆႉ ယူႇၸွမ်းမၼ်း ယူႇဝႆႉၸွမ်းလႅၼ်လိၼ်မူတ်း။ ပေႃးဝႃႈၶဝ်မႃးလႆႈႁူမ်ႈမိုဝ်းၵၼ်တင်း PDF ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်ၼႆ ဢၼ်ၼႆႉမၢၼ်ႈၼႆႉ တေတူၵ်းယူႇၼႂ်းဝူင်းလွမ်ႉၵူႈၽၢႆႇ ၵၢၼ်ၵႃႉၵၢၼ်ၶၢႆၵေႃႈ ဢမ်ႇၵႂႃႇလႆႈ ၼႂ်းမိူင်းၵေႃႈ သုၵ်ႉသၵ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ မၢၼ်ႈႁႂ်ႈတတ်းၶၢတ်ႇလွင်ႈၸၢဝ်းၶိူဝ်းလႄႈ PDF ၼႆႉ ႁႂ်ႈမၼ်းတတ်းၶၢတ်ႇၵၼ်။ ဢၼ်ၼၼ်ႉပဵၼ်ပဝ်ႉမၢႆၶွင်သိုၵ်းမၢၼ်ႈၶႃႈၼေႃႈ ၽႅၼ်ၵၢၼ်ပရိယႄႇၶွင်သိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ႁဵတ်းလႆႈဝႃႈ ၶိုပ်ႈၼႃႈမႃးၼမ်ဢေႃႈၶႃႈၼေႃႈ။ လွင်ႈဝႃႈ သိုၵ်းၸၢဝ်းၶိူဝ်းလႄႈ PDF ၼၼ်ႉ တေႁူမ်ႈမိုဝ်းၵၼ်ၼၼ်ႉ မၢၼ်ႈၼႆႉ တတ်းၶၢတ်ႇမႃးလႆႈၼမ်ဢေႃႈ။ ႁဝ်းမႃးတူၺ်း မိူဝ်ႈလဵဝ်ၼႆႉ သိုၵ်းမၢၼ်ႈတတ်း မိူၼ်တၢင်းၼႆႉ တတ်းၶၢတ်ႇပႅတ်ႈ ဝႃႉလႄႈ မိူင်းလႃး ဝၢၼ်ႈႁႆး လွႆတႆးလႅင်း သီႇၸုမ်းၼႆႉ ယႃႇပေယုင်ႈ PDF ၼေႃႈ။ ဢၼ်ၼႆႉ မၢၼ်ႈၼႆႉ ဝၢင်းဝႆႉၸိူင်ႉၼႆ။ ၵမ်းၼႆႉ RCSS ၵေႃႈ ၼင်ႇႁိုဝ် NCA ၼၼ်ႉ တေဢမ်ႇလူႉလႅဝ် RCSS ၵေႃႈ ယၢမ်ႈဢွၵ်ႇမႃးပိုၼ်ၽၢဝ်ႇဝႃႈ ၼႂ်းၼႃႈတီႈ RCSS ၼၼ်ႉ တိုၼ်းတေဢမ်ႇႁပ်ႉ PDF။ ၵမ်းၼႆႉ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵူႈၽၢႆႇၽၢႆႇ ၼႂ်းၵူၼ်းၵဵဝ်ႇၶွင်ႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ တေဢမ်ႇလႆႈယုင်ႈၵဵဝ်ႇၸွမ်း PDF။ ယဝ်ႉၵေႃႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးၶဝ် ယင်းပိုၼ်ၽၢဝ်ႇဝႃႈ ၼႂ်းပိုၼ်ႉတီႈ ပႃႇတီႇမႂ်ႇသုင်ၸိုင်ႈတႆး ၵုမ်းၵမ်ၼၼ်ႉ တေဢမ်ႇလႆႈၼႄၵၢင်ၸႂ်တေႃႇသိုၵ်းမၢၼ်ႈ။ ဢၼ်ၼႆႉၵေႃႈ ႁဵတ်းမႃး ပေႃးဝႃႈ တွၼ်ႈတႃႇတေ ႁၵ်ႉသႃၼႃႈတီႈၸဝ်ႈၵဝ်ႇလႆႈသေ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃတေႃႇသိုၵ်းမၢၼ်ႈၼႃႇ။ ယဝ်ႉၵေႃႈ ၸၢဝ်းၶိူဝ်း မိူၼ်ၸိူင်ႉၼင်ႇ PDF ၶဝ် လႄႈ တၢင်ႇၸၢဝ်းၶိူဝ်းၵေႃႈ ဢမ်ႇၸၢင်ႈၶဝ်ႈမႃးၼႂ်းပိုၼ်ႉတီႈၸိူဝ်းၼၼ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼေႃႈ ၵမ်းလိုၼ်းမႃး ၵူဝ်းၵၢင်ႉၼႆႉ မၼ်းမႃးၵမ်းလိုၼ်း ၵူဝ်းၵၢင်ႉၼႆႉ မၼ်းတိုၵ်ႉတေႃႇႁႃၵႂႃႇၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇဝႃႉ မိူင်းလႃး ၸိူဝ်းၼႆႉၵေႃႈ တေဢမ်ႇလႆႈယုင်ႈၸွမ်း PDF။ ၵမ်းၼႆႉ မိူၼ်ၸိူင်ႉၼင်ႇ ပဢူဝ်း မၼ်းတေမီးၵႂႃႇသွင်ၸုမ်းၼေႃႈ။ ပဢူဝ်းၼႆႉ ၵမ်းလိုၼ်းမႃး မီးၵႂႃႇသၢမ်ၸုမ်း။ ၸုမ်းၼိုင်ႈၼႆႉ ၶုၼ်တူႇလိၼ်ႇဢွၼ်ႁူဝ်၊ ထႅင်ႈၸုမ်းၼိုင်ႈၼႆႉ ဢွင်ႇၶမ်းထီႇဢွၼ်ႁူဝ်၊ ထႅင်ႈၸုမ်းၼိုင်ႈသမ်ႉ ၶုၼ်မိၼ်းထုၼ်းဢွၼ်ႁူဝ်ၼေႃႈ။ ၶုၼ်မိၼ်းထုၼ်းဢွၼ်ႁူဝ်ၼႆႉ ဢွၼ်ႁူဝ်ၼႂ်းၼၢမ်း PDF ၼေႃႈ။ ၶုၼ်တူႇလိၼ်ႇၼႆႉ ဢွၼ်ႁူဝ်ၼႂ်းၼၢမ်းသိုၵ်းလုၵ်ႉၽိုၼ်ႉတေႃႇသိုၵ်းမၢၼ်ႈ။ ၵမ်းၼႆႉ ဢွင်ႇၶမ်းထီႇဢွၼ်ႁူဝ်သမ်ႉ ႁူမ်ႈမိုဝ်းသိုၵ်းမၢၼ်ႈ တေႃႇသူႈ ၶုၼ်တူႇလိၼ်ႇ။ ပွင်ႇဝႃႈ ပဢူဝ်းၶဝ်ၵေႃႈ ပဵၼ်ၵႂႃႇသၢမ်ၽၢႆႇ။ ၵူၺ်းၵႃႈ သၢမ်ၽၢႆႇသေတႃႉၵေႃႈ တႃႇသွင်ၽၢႆႇၼၼ်ႉ ႁူမ်ႈမိုဝ်းၵၼ်။ ၶုၼ်တူႇလိၼ်ႇလႄႈ ၶုၼ်မိၼ်းထုၼ်းၼၼ်ႉ ၶုၼ်တူႇလိၼ်ႇၼၼ်ႉ တိုၵ်းတေႃႇပဢူဝ်း PNO။ ၵမ်းၼႆႉ ၶုၼ်မိၼ်းထုၼ်းၵေႃႈ ပဵၼ် PDF မႃးႁူမ်ႈမိုဝ်းတေႃႇယၢင်းလႅင်ၼႃႇ။ ပွင်ႇဝႃႈၵေႃႈ လႆႈမႃးႁူမ်ႈၵၼ် လႆႈဝႃႈႁူမ်ႈၵၼ်ၼႆ တေႃႇသူႈသိုၵ်းမၢၼ်ႈၼၼ်ႉၼေႃႈ။ ပဢူဝ်းသွင်သၢမ်ၽၢႆႇ ၵူၺ်းၵႃႈဝႃႈ မၼ်းလၢႆးႁဵတ်းမၼ်း ၽၢႆႇၼိုင်ႈလႆႈၸုၵ်းယူႇၽၢႆႇသိုၵ်းမၢၼ်ႈတဵမ်တဵမ်၊ ထႅင်ႈၽၢႆႇၼိုင်ႈသမ်ႉ ၸုၵ်းယူႇၽၢႆႇ PDF ၼေႃႈ၊ ထႅင်ႈၽၢႆႇၼိုင်ႈသမ်ႉ ယိပ်းမိုဝ်းဝႃႉဝႆႉၼေႃႈ။ မိူၼ်ၸိူင်ႉၼင်ႇ ၶုၼ်တူႇလိၼ်ႇၼႆႉ ယိပ်းမိုဝ်းဝႃႉ UWSA ဝႆႉ။ ႁဵတ်းသင်လႄႈ ၶုၼ်တူႇလိၼ်ႇၼႆႉ ယိပ်းမိုဝ်းဝႃႉ UWSA ၼႃႇ၊ ယွၼ်ႉပိူဝ်ႈ UWSA ၼႆႉ ၶႂ်ႈတူင်ႉၼိုင်တင်းၼႃႈတီႈမိူင်းပၼ်ႇၼေႃႈ၊ မိူင်းပၼ်ႇတင်း ၼၼ်ႉ ပေႃးဝႃႈတႃႇတေတူင်ႉၼိုင်တင်းမိူင်းပၼ်ႇ လၢင်းၶိူဝ်းၼႆႉ တေလႆႈယိပ်းမိုဝ်းဝႆႉ ၶုၼ်တူႇလိၼ်ႇၶဝ်။ ဢၼ်ၼႆႉ ပေႃးသိုၵ်းဝႃႉၶဝ်ႈမႃးတီႈၼၼ်ႈ ၸင်ႇဝႃႈ သိုၵ်း UWSA ၼႆႉ ပေႃးမႃးတူၺ်းၽႅၼ်ၵၢၼ်သိုၵ်းၼႆႉ မၼ်းလႆႈဝႃႈ ၶႅမ်ႉလိူဝ်ၵူႈၶိူဝ်းၶိူဝ်းၶႃႈၼေႃႈ။ ဢမ်ႇဝႃႈၶိူဝ်းတႆးၵေႃႈယဝ်ႉ ၶိူဝ်းလႂ်ၵေႃႈယဝ်ႉၼႃႇ မႃးၽႅၼ်ၵၢၼ်သိုၵ်း UWSA ၼႆႉ ၶီႈလႄႈၶႅမ်ႉလိူဝ်ပိူၼ်ႈမူတ်း။ တီႈတေဝႃႈ တီႈလႄႈၶဝ်ဝႃႈၼၼ်လႃႇၼႆႉ တွၼ်ႈတႃႇတေတူင်ႉၼိုင်လႆႈ မိူင်းတႆးပွတ်းႁွင်ႇ မၼ်းၵေႃႈၸွႆႈၵူဝ်းၵၢင်ႉ မၼ်းၵေႃႈၸွႆႈ TNLA ၼႃႇ မူၼ်ႈတၢင်းၶႃႈၼေႃႈ။ ထႅင်ႈတၢင်းၼိုင်ႈ တႃႇတေတူင်ႉၼိုင်လႆႈ ၼႂ်းမိူင်းတႆးၵူႈတီႈတီႈ ၵေႃႈၸွႆႈပႃႇတီႇမႂ်ႇသုင်ၸိုင်ႈတႆး။ ၵမ်းၼႆႉ ၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၼင်ႇႁိုဝ်တေတူင်ႉၼိုင်လႆႈထႅင်ႈၼႆႉ ထႅင်ႈၽၢႆႇၼိုင်ႈၵေႃႈ မႃးယိပ်းမိုဝ်းဝႆႉ သိုၵ်းပဢူဝ်း PNLA ဢၼ်ၶုၼ်တူႇလိၼ်ႇဢွၼ်ႁူဝ်ၶႃႈၼေႃႈ။ တွၼ်ႈတႃႇတေတူင်ႉၼိုင်တင်းမိူင်းပၼ်ႇ တေႃႇပေႃးထိုင်တင်းလၢင်းၶိူဝ်းၼႆႉ ႁႂ်ႈပေႃးၸၢင်ႈၸိမ်ၶဝ်ႈမႃး ႁႂ်ႈပေႃးမီးဢႃႇၼႃႇပႃႇဝႃႇၶဝ်ႈမႃးၼႆႉ မၼ်းၵေႃႈမႃးယိပ်းမိုဝ်းဝႆႉပဢူဝ်းတီႈၼႆႈၼေႃႈ။ ၵမ်းၼႆႉ ပေႃးဝႃႈ UWSA ၶိုင်လၢႆးၼႆႉၼႆႉ ၶိုၼ်းမိူဝ်ႈလဵဝ်ၼႆႉ UWSA ၼႆႉ မၼ်းၵိၼ် မၢင်ဝႃႈ ႁႅင်းသိုၵ်းၼႆႉ လွမ်ႉႁွပ်ႈဝႆႉၵူႈၽၢႆႇဢဝ် ၼႂ်းမိူင်းတႆးႁဝ်းၶႃႈၼႆႉၼႃႇ။ မိူၼ်ဝႃႈ ပွတ်းႁွင်ႇၵေႃႈမီးဝႆႉၼေႃႈ၊ ပွတ်းႁွင်ႇၵေႃႈမီးဝႆႉ ၼႂ်းၼႃႈတီႈ TNLA ၶဝ် ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၶဝ် ၼႂ်းၼႃႈတီႈ RCSS လၢႆပိုၼ်ႉတီႈၵေႃႈ သိုၵ်းဝႃႉ UWSA ၶဝ်ႈမႃးၼမ်ဝႆႉတႄႉတႄႉၶႃႈၼေႃႈ။ ၵမ်းၼႆႉ ၼႂ်းၼႃႈတီႈၶုၼ်တူႇလိၼ်ႇၶဝ် ၸိူဝ်းၼႆႉ ပေႃးၶုၼ်တူႇလိၼ်ႇ ၶႂၢၵ်ႈၼႃႈတီႈလႄႈၼမ်ၵေႃႈ ပွင်ႇဝႃႈ ၶုၼ်တူႇလိၼ်ႇလႄႈတင်း UWSA ၶဝ်ၵေႃႈ တေႁူမ်ႈမိုဝ်းၵၼ် ႁဵတ်းပၢႆးမၢၵ်ႈမီးၼေႃႈ တင်းမိူင်းပၼ်ႇၼႆႉ ယုတ်ႈ ဢၼ်ပဵၼ်ၶုၼ်တူႇလိၼ်ႇၶဝ်ယူႇ ဢၼ်ပဵၼ် PNLA ၶဝ်ထိုင်တီႈလႂ်ၵေႃႈ ဢႃႇၼႃႇပႃႇဝႃႇ UWSA ထိုင်တီႈၼၼ်ႈၼႃႇ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆး ထိုင်တီႈလႂ်